မႂ်ႇသုင်ၶႃႈ မႂ်ႇသုင် ၽူႈပၼ်ႁႅင်း ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးႁဝ်းၶႃႈ ၵူႈၵေႃႉၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ဝၼ်းထီႉ 25 ၼိုင်ႈလိူၼ် ပီ 2023 မိူဝ်ႈၼႆႉၵေႃႈ ၶႃႈတေပႃးတႆးၵေႃႉ ၶူႈၵႂႃႇတူၺ်း ဢင်းၵိၵ်ႉ ၶလပ်ႉပဝ်ႇၶပ်ႉ ၶၼ်ႈတွၼ်ႈ သီႇမီႇၾၢႆႇၼႄႇ ၼႆၶႃႈၼေႃႈ။ မိူဝ်ႈၶမ်ႈဝႃးၼႆႉၵေႃႈ မီးယူႇၼိုင်ႈၵူႈၶႃႈ။ ပဵၼ်သဝ်ႉတမ်ႇတၼ်ႇ ၼႂ်းတၢင်းၼိဝ်းၶႃႇသႄႇ ၼႆၶႃႈၼေႃႈ။ ပွႆးၼႆႉၵေႃႈ ပဵၼ်ၼိဝ်းၶႃႇသႄႇ ဢဝ်ပေႉသဝ်ႉတမ်ႇတၼ်ႇၵႂႃႇ 1-0 ၼႆၶႃႈဢေႃႈ။ လူၺ်ႈပွႆးၼႆႉ ၼိဝ်းၶႃႇသႄႇ လႆႈၼိုင်ႈၵူဝ်း တီႈၸူဝ်ႇလိၼ်ႇတၼ်ႇ ၼႆၶႃႈၼေႃႈ။ ၵေႃႈပႃးဢဝ်ၼိဝ်းၶႃႇသႄႇ ၶဝ်ႈၵႂႃႇထိုင် ၶၼ်ႈတွၼ်ႈၾၢႆႇၼႄႇယဝ်ႉ ၼႆၶႃႈၼေႃႈ။ ၶၼ်ႈတွၼ်ႈသီႇမီႇၾၢႆႇၼႄႇ ပုၼ်ႈၼႃႇၶမ်ႈၼႆႉၵေႃႈ တိုၵ်ႉၵိုတ်းယူႇထႅင်ႈၵူႈၼိုင်ႈ ၼႆၶႃႈၼေႃႈ။ ၵေႃႈပဵၼ် ၼွတ်ႉတိင်ႇႁႅမ်ႇ ၾေႃးရႅတ်ႉ ၺႃးၵၼ်တင်း မႅၼ်းၶျႅတ်ႉသတႃႇ ယူႇၼၢႆႉတႅတ်ႉ ၼႆၶႃႈၼေႃႈ။ ႁဝ်းၶႃႈမႃးတူၺ်းၸွမ်းၵၼ်ဝႃႈ ၸုမ်းလႂ်တေပေႉသေ ၶဝ်ႈၵႂႃႇႁိမ်ၵွၵ်းသူးၵၼ်တင်း ၼိဝ်းၶႃႇသႄႇ ၼႆၶႃႈၼေႃႈ။ ၽူႈပေႉ မိူၼ်ၸိူင်ႉၼင်ႇ ၼိဝ်းၶႃႇသႄႇ မိူဝ်ႈၶမ်ႈဝႃးၼၼ်ႉၵေႃႈ ၶဝ်ႈမႃးပႂ်ႉတီႈၶၼ်ႈတွၼ်ႈ ယိမ်ၵၼ်ၵွၵ်းသူးယဝ်ႉ ၼႆၶႃႈၼေႃႈ။ ႁဝ်းၶႃႈမႃးပႂ်ႉတူၺ်းဝႃႈ မႅၼ်းၶျႅတ်ႉသတႃႇၼၼ်ႉ ၸွင်ႇတေဢဝ်ပေႉလႆႈ မိူၼ်ၸိူင်ႉၼင်ႇ ၼွတ်ႉတိင်ႇႁႅမ်ႇ ၾေႃးရႅတ်ႉသေ ၶဝ်ႈမႃးယိမ်ၵွၵ်းသူးၵၼ်တင်း ၼိဝ်းၶႃႇသႄႇ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ဢၼ်ၼႃႈလီသူၼ်ၸႂ်ယူႇ ဢမ်ႇဢေႇၶႃႈ။ ဢေႃႈၶႃႈ တင်းသဵင်ႈတင်းမူတ်းၵေႃႈ မီးၸိူင်ႉၼင်ႇၼႆ ၼႆၶႃႈၼေႃႈ။ သင်ၸိူဝ်ႉဝႃႈ တႆးၵေႃႉၶဝ် ၵျိူၵ်ႈတူၺ်း သူင်တူၺ်း လွင်ႈၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးၼႆၵေႃႈ ယႃႇပေလိုမ်း ၵူတ်းလၢႆႉ လႄႈ ၵူတ်းတိတ်းတၢမ်းဝႆႉ။ သင်ၸိူဝ်ႉဝႃႈ တႆးၵေႃႉၶဝ် တူၺ်းတၢင်း တိၵ်ႉတွၵ်ႉ ၾဵတ်ႉပုၵ်ႉၼႆၵေႃႈ ယႃႇပေလိုမ်း ၵႂႃႇတိတ်းတၢမ်းပၼ် တၢင်းၶျွင်ႈယူႇထုပ်ႉၶႃႈၽွင်ႈ ၼႆၶႃႈၼေႃႈ။ ၵမ်းၼႆႉ သုတ်းၼႆႉၵေႃႈ ၶႃႈယွၼ်းသူးပၼ် ႁႂ်ႈၽူႈပၼ်ႁႅင်း ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးၶႃႈ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်းၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ ၶႃႈႁဝ်း ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆး မႂ်ႇသုင်ၶႃႈ။